ဢမ်ႇဝႃႈၽၢႆႇၽူႈၶဵၼ်ၵေႃႈလီ ဢမ်ႇဝႃႈၵူၼ်းမိူင်းၵေႃႈလီ ဢမ်ႇဝႃႈၵူၼ်းသိုၵ်းၽၢႆႇ RCSS ၵေႃႈလီ ဢၼ်ၼႆႉပဵၼ်ဢၼ်တီႈလီသေပိူၼ်ႈမူတ်းမူတ်း။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းလီသေပိူၼ်ႈမူတ်းမူတ်းၼႆ ၵမ်းၼႆႉ ႁဝ်းၶိုၼ်းမႃးထတ်းတူၺ်း ဢၼ်လီသေပိူၼ်ႈမူတ်းမူတ်း ဢၼ် RCSS ၶဝ်ၶတ်းၸႂ်တႃႇတေႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ယဝ်ႉ ၸွင်ႇလူင်ပွင်ၸိုင်ႈမၢၼ်ႈၶဝ်တေယွမ်းႁပ်ႉလႆႈ။ ၶႃႈႁဝ်းဝူၼ်ႉဝႃႈ ဢၼ်တႃႇတေဝႃႈ လူင်ပွင်ၸိုင်ႈမၢၼ်ႈ တေယွမ်းႁပ်ႉလႆႈၼၼ်ႉ ဢမ်ႇမီးလႃးလႃး။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်သိုၵ်းမၢၼ်ႈဝၢင်းမႃးၸိူဝ်းၼႆႉ မၼ်းပဵၼ်လွင်ႈဢၼ်လွၵ်ႇလႅၼ်တႃ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တပ်ႉသိုၵ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼၼ်ႉၵူၺ်း။ ၵူၺ်းၵႃႈ ဢၼ်လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး လွၵ်ႇတႃၸုမ်းသိုၵ်းလုၵ်ႉၽိုၼ်ႉၸၢဝ်းၶိူဝ်းသေဢမ်ႇၵႃး လွၵ်ႇတႃပႃးၼွၵ်ႈမိူင်းထႅင်ႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်မၢၼ်ႈၼၼ်ႉ မၼ်းပဵၼ်ယူႇၶႄႇယူႇမိူင်းလင်လႄႈ တႃႇတေတူၵ်းသုမ်းပၼ်ႁႂ်ႈပဵၼ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇလႄႈ မိူင်းႁူမ်ႈတုမ်ၼႆႉ ဢၼ်ယူႇမိူင်းပဝၼ်း ဢၼ်ပဵၼ်ၸႂ်လႄႈ ႁၼ်ထိုင်ၵမ်ႉထႅမ် မိူင်းတဝၼ်းတူၵ်းၵေႃႈမီး၊ ဢၼ်ယူႇၽၢႆႇၶွမ်ႇမိဝ်ႇၼိတ်ႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈမၢၼ်ႈ ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ၽၢႆႇၶွမ်ႇမိဝ်ႇၼိတ်ႉ ပဵၼ်ၽၢႆႇၶႄႇလႅင်တင်းပိုၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်းႁဝ်းၶႃႈ ၵူႈၸုမ်းၸုမ်း ဢၼ်ယူႇပႃႈတႂ်ႈလႄႈ ထၢင်ႇတေလႆႈယူႇၸေႃႇၵိၼ်သႃႇၵႂႃႇ ပုၼ်ႈတႃႇ လုၵ်ႈလၢင်းၵၢင်တဝ်ႈလႄႈ လုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇၼၼ်ႉ ၶတ်းၸႂ်ပုၼ်ႈတႃႇ ၸိူင်ႉၼၼ်ၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ၽၢႆႇပွင်ၵၢၼ်သိုၵ်း ၽၢႆႇပွင်ၵၢၼ် ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶေႃႈပိုၼ်ၽၢဝ်ႇၼႆႉၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ တပ်ႉသိုၵ်းၸိုင်ႈတႆး RCSS ၼႆႉ ဢမ်ႇလႆႈယွၼ်းပုၼ်ႈတႃႇ သုၼ်ႇတပ်ႉသိုၵ်းတူဝ်ၸဝ်ႈၵဝ်ႇၵူၺ်း၊ ႁႂ်ႈၵိုတ်းတိုၵ်းၵူႈၸၢဝ်းၶိူဝ်း ၵူႈၸုမ်းၸုမ်း ၼႂ်းမိူင်းႁူမ်ႈတုမ်ၼႆႉ။ ပေႃးႁဝ်းၶႃႈၶိုၼ်းမႃးတူၺ်း ငဝ်းလၢႆးဢၼ်ၼႆႉၼႆႉ RCSS ၼၼ်ႉ ပဵၼ်ၵူၼ်းႁၵ်းလင်ၸိူဝ်ႉၸၢတ်ႈႁႃႉ ဢမ်ႇၼၼ် ပဵၼ်ၵူၼ်းႁၵ်းလင်ၸိူဝ်ႉၶိူဝ်းႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၼႂ်းၵၢၼ်ပႃႇတီႇဢုပ်ႉပိူင်ႇ ၼႃႈတီႈၽႂ်ၼႃႈတီႈမၼ်းၼၼ်ႉ ဢမ်ႇၸႂ်ႈၼႃႈတီႈ RCSS ဢမ်ႇၸႂ်ႈၼႃႈတီႈ SSPP။ ၵမ်းၼႆႉ ႁဵတ်းသင်လႄႈ သမ်ႉဢဝ်ၸုမ်းၸၢဝ်းၶိူဝ်းၸိူဝ်းၼၼ်ႉ မႃးတတ်းယႃႉ ႁႂ်ႈႁဝ်းဢမ်ႇႁူမ်ႈၵၼ်လႆႈလႃႇၼႆ ဢၼ်ၼႆႉ ပဵၼ်ၽၢႆႇ RCSS ႁႃႉၼႆ ပဵၼ်ၽၢႆႇၸုမ်း SSPP ႁဝ်းၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ ဢၼ် RCSS ၶဝ်ၶတ်းၸႂ်တႃႇတေႁႂ်ႈမၼ်းပဵၼ်ၾႅတ်ႇတရႄႇ တင်းမိူင်းႁူမ်ႈတုမ်ဢၼ်ဝႃႈၼၼ်ႉ ဢမ်ႇၸႂ်ႈၸၢဝ်းၶိူဝ်းတႆး ဢမ်ႇၸႂ်ႈၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ ၼႂ်းမိူင်းႁူမ်ႈတုမ်မႃးၼႆႉ ႁႂ်ႈမီးသုၼ်ႇလႆႈသုၼ်ႇပဵၼ် လႅပ်ႈတတ်းၽဵင်ႇပဵင်းၵၼ်၊ သုၼ်ႇလႆႈသုၼ်ႇပဵၼ်ၶွင်ၵူၼ်းမိူင်း ႁႂ်ႈမီးၼႃႈတီႈဢုပ်ႉပိူင်ႇၽႂ်မၼ်း လႄႈ ၶွၼ်ႇတီႈဢၼ်တႃႇတေၵဵပ်းၼႃႈတီႈဢုပ်ႉပိူင်ႇၽႂ်မၼ်းၼၼ်ႉ ႁႂ်ႈပဵၼ်ပိၼ်ႇပုတ်ႈၵၼ်။ မိူၼ်ၸိူင်ႉၼင်ႇ ၽႂ်ပဵၼ်လူင်ပွင်ၸိုင်ႈၵေႃႈ ႁႂ်ႈမီးၶၢဝ်းတၢင်း 4 ပီ တႃႇတေလိူၵ်ႈတင်ႈ ႁႂ်ႈပိၼ်ႇပုတ်ႈၵၼ်ၵႂႃႇၼၼ်ႉၼႆ RCSS ၶဝ်ၶတ်းတႃႉတႃႇၸိူဝ်းၼႆႉ။ ၵူၺ်းၵႃႈ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ဢၼ်ယူႇပႃႈတႂ်ႈဝႃႉ UWSA ၶဝ်ၵုမ်းၵမ်ၼၼ်ႉ ဢမ်ႇယွမ်းႁပ်ႉၶၢမ်ႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶဝ်ယူႇၽၢႆႇၶွမ်ႇမိဝ်ႇၼိတ်ႉသေ မိူၼ်ၸိူင်ႉၼင်ႇ ၶဝ်ၸင်း RCSS ၵေႃႈ ၼႄး RCSS ပဵၼ်ၸႂ်ထႆး လႄႈ မီးသိုၵ်းထႆးၶဝ်ၵမ်ႉထႅမ်ၸွႆႈတႃႉၵႂႃႇၸိူဝ်းၼႆႉ။ ပေႃးသူလႆႈႁၼ်လၵ်း ပေႃးသူၸဝ်ႈလႆႈႁၼ်လၵ်းလမ်း NCA ဢၼ်ဝႃႈၼၼ်ႉ တီႈတႄႉတႄႉၼၼ်ႉၼႆ လၵ်းသဝ်ႁိၼ်ပၢင်လူင် ဢၼ်ဝႃႈၼၼ်ႉ တမ်ႉပႆႇမီးၵႃႈၶၼ်တၢၼ်ႇ NCA ၼႆၶႃႈ။ မိူင်းဢၼ်တီႈပဵၼ်လိၵ်ႈႁူမ်ႈမၢႆပၢင်လူင်ၼၼ်ႉ မၼ်းမီးမိူင်းလဵဝ် ဢၼ်ပဵၼ်သၢၵ်ႈသေႇ လၵ်းထၢၼ်မၼ်း။ ၵမ်းၼႆႉ ပေႃးမႃးတူၺ်းၶိုၼ်း ငဝ်းလၢႆးဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈသေႁဵတ်း လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မီးၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် လႄႈ မီးၵူၼ်းလၢႆမိူင်း ဢၼ်လႆႈမႃးပဵၼ်သၢၵ်ႈသေႇလၵ်းထၢၼ် လႄႈ ပဵၼ်ၽယၢၼ်း ဢၼ်လႆႈႁူႉႁၼ်ၸွမ်း လူင်းလၢႆးမိုဝ်းၵိုတ်းတိုၵ်း NCA လႄႈ ဢၼ်ဢမ်ႇလႆႈပိုတ်ႇၼႃႈသိုၵ်း လႄႈ ၶိုၼ်းတိုၵ်းၸုမ်းသိုၵ်းမၢၼ်ႈ လႄႈ တီႈၼၼ်ႈတီႈၼႆႈ လႆႈမီးၶေႃႈတူၵ်းလူင်းၵၼ် ၼႃႈတီႈၼႆႉ ၼႃႈတီႈၼႆႉ ႁႂ်ႈသိုၵ်းမၢၼ်ႈထွႆပၼ်ၼႆ ဢၼ်ၼႆႉ မၢၼ်ႈၵေႃႈယွမ်းထွႆ။ ၵွပ်ႈပိူဝ်ႈၼၼ်လႄႈ ဢဝ်ၵၢၼ်မိူင်းဢုပ်ႇဢူဝ်းၵႄႈလိတ်ႈ ဢဝ်ၵၢၼ်မိူင်းဢုပ်ႇဢူဝ်းၵႄႈလိတ်ႈယဝ်ႉ ၵမ်းၼႆႉ ၽၢႆႇတၢင်းမၢၼ်ႈၼႆႉ သမ်ႉလႅတ်းၵႂႃႇၸွမ်းသေဝႃႈ ၵႂႃႇၸွမ်းယႃႉ SSPP ႁႂ်ႈတိုၵ်းၶိုၼ်း RCSS ဢၼ်ၼႆႉ လီလႆႈပွင်ႇၸႂ်ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႉ ၵုမ်းၵမ် SSPP ၼၼ်ႉၼႆႉ ဢမ်ႇၸႂ်ႈလွင်ႈပႅၵ်ႇပိူင်ႈသင်ၶႃႈ။ ၵူၺ်းၵႃႈ ဢၼ်ပႅၵ်ႇပိူင်ႈၼၼ်ႉ ႁဵတ်းသင်လႄႈ ပၼ်ပိူၼ်ႈမႃးယိပ်းငဝ်ႈႁဝ်းလႃႇ၊ ႁဵတ်းသင်လႄႈ ပၼ်ပိူၼ်ႈမႃးဢုပ်ႉပိူင်ႇႁဝ်းလႃႇ၊ ႁဵတ်းသင်လႄႈ ပၼ်ပိူၼ်ႈမႃးၸုင်သၢႆလင်ႁဝ်းလႃႇၼႆ ဢၼ်ၼႆႉၶႃႈဢေႃႈ ပႅၵ်ႇပိူင်ႈ ၼေႃႈ၊ ဢၼ်ၼႆႉၶႃႈဢေႃႈ ပႅၵ်ႇပိူင်ႈ။ ၵွပ်ႈပိူဝ်ႈ ဢၼ်ပႅၵ်ႇပိူင်ႈယူႇၸိူဝ်းၼႆႉ ပဵၼ်သင်လႃႇ၊ ၵွပ်ႈပိူဝ်ႈ ၵၢၼ်တီႈဢၼ်ႁဝ်းၶႃႈႁဵတ်းၼႆႉ မၼ်းပိူင်ႈၵၼ်မႃးတင်းပိုၵ်းယဝ်ႉၶႃႈၼႃႇ။ လၢႆးပိူင်ပဵၼ်တီႇမူဝ်ႇၶရေႇသီႇ ႁိုဝ် ဢမ်ႇၼၼ် ၾႅတ်ႇတရႄႇ ဢၼ်ဝႃႈၼႆႉ ဢၼ်မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း RCSS လႆႈၵႂႃႇလဵပ်ႈႁဵၼ်းၼွၵ်ႈမိူင်းမႃး ဢၼ်မီးၵူၼ်းလၢႆၸၢဝ်းၶိူဝ်း ယူႇႁူမ်ႈၵၼ် ယၢင်ႇၵတ်းၵတ်းယဵၼ်ယဵၼ်ၼၼ်ႉႁေ တႃႇတေပဵၼ်မႃး မိူင်းႁူမ်ႈတုမ် ဢၼ်ဝႃႈၼၼ်ႉ ၵူၼ်းၵူႈၸၢဝ်းၶိူဝ်း ယူႇၵတ်းၵတ်းယဵၼ်ယဵၼ် ၵူၼ်းလမ် ၵူၼ်းၶၢဝ် ၵူၼ်းလႅင် မၼ်းယူႇႁူမ်ႈၵၼ်လႆႈၸိူင်ႉၼၼ်လႄႈ ၼႂ်းမိူင်းႁူမ်ႈတုမ်ၼၼ်ႉ မၼ်းထုၵ်ႇလီလႆႈပဵၼ်ၸိူင်ႉၼႆ။ ၵမ်းၼႆႉ မၢၼ်ႈၼႆႉ ဢမ်ႇၶႂ်ႈယွမ်းႁပ်ႉလႆႈၶႃႈ။ ၵွပ်ႈပိူဝ်ႈသင် ပေႃးဝႃႈမၢၼ်ႈယွမ်းႁပ်ႉၼႆ တေဢမ်ႇၸႂ်ႉဢႃႇၼႃႇသိုၵ်း တေၸႂ်ႉဢႃႇၼႃႇမိူၵ်ႈဢမ်ႇလႆႈ။ ၵူၼ်းမိူင်းတေဢွၵ်ႇမႃးၶတ်းၶႂၢင် လႄႈ ပျႃႉသၼ်ႇတႃႉ ဢမ်ႇၸိူၵ်ႈလွင်ႈပွင်ၸိုင်ႈ ၸိူဝ်းၼႆႉၵေႃႈ မၼ်းပဵၼ်လွင်ႈတၢင်း ဢၼ်လူင်ပွင်ၸိုင်ႈသိုၵ်းမၢၼ်ႈ ဢမ်ႇၶႂ်ႈပၼ်ပဵၼ်မႃး လွင်ႈတီႇမူဝ်ႇၶရေႇသီႇ ၾႅတ်ႇတရႄႇၼႆႉ။ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ သူတူၺ်းၶႃႈလႃႈ။ မိူင်းၶႄႇၼႆႉ ၽႂ်ပျႃႉသၼ်ႇတႃႉ ၼႄၵၢင်ၸႂ် တိုၼ်းထိုင်တၢမ်ႇတၢႆ၊ ၽႂ်ဢွၼ်ႁူဝ်ထူဝ်းၼႃႈ တႃႇတေသၢၼ်ၶတ်းၸုမ်းလွင်ႈပွင်ၸိုင်ႈၶႄႇၼႆ ဢၼ်ၼၼ်ႉပဵၼ်တၢမ်ႇတၢႆတင်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ မိူင်းၶႄႇၼႆႉ ယူႇလႆႈၵေႃႈယူႇ ယူႇဢမ်ႇလႆႈၵေႃႈ တိုၼ်းတေလႆႈယူႇ။ ၵွပ်ႈပိူဝ်ႈၼၼ်လႄႈ တုၵ်ႉၶၵေႃႈ ၵႃႈလႆႈယူႇ တႂ်ႈလူင်ပွင်ၸိုင်ႈၶႄႇ။ ၵွပ်ႈသင်လႃႇ ၶႄႇၼႆႉ ဢၼ်လီမၼ်းၵေႃႈမီးယူႇ ဢၼ်ဢမ်ႇလီမၼ်းၵေႃႈမီးယူႇ။ ၵူၺ်းၵႃႈ ဢၼ်လီၼၼ်ႉၼႆႉ ဢဝ်ၸီးၵၢၼ်ပၵ်းပိူင် တႅတ်ႈတေႃးၼႅၼ်ႈၼႃ ႁဵတ်းၸွမ်းၼင်ႇပၵ်းပိူင်ၶဝ်တင်ႈဝႆႉ။ ၶေႃႈဢၼ်ဢမ်ႇလီသမ်ႉ ၽႂ်ႁဵတ်းၵၢၼ်ၵႃႉပၢႆးမၢၵ်ႈမီး ဢၼ်ၶႅင်ႇတႃႉၸုမ်းလူင်ပွင်ၸိုင်ႈ ပေႃးၼႆၸိုင် တေဢမ်ႇလႆႈယူႇၼႂ်းမိူင်းၶႄႇ။ သိုၵ်းလူင်ပွင်ၸိုင်ႈၶႄႇၶဝ် တိုၼ်းတေႁႃတၢင်းၽိတ်းလႄႈ ၺွပ်းဢဝ်သႂ်ႇၶွၵ်ႈ ဢမ်ႇၼၼ် ပၼ်တၢမ်ႇတၢႆၵမ်းသိုဝ်ႈ။ ဢၼ်ၼႆႉမၼ်းပဵၼ်မႃးၸိူင်ႉၼႆ။ ၵမ်းၼႆႉတူၺ်းၶႃႈလႃႈ ဢၼ်မႃးႁႃပဵၼ်ၸုမ်းၵျႃႉၽႅၼ်ႉႁိုဝ် ၸုမ်းၶႄႇမေႃလွၵ်ႇမေႃလႅၼ် ယူႇၼႂ်းမိူင်းတႆးႁိုဝ် ၵူႈမိူင်းမိူင်းႁိုဝ်ၼႆ ၼႂ်းဝၼ်းမိူဝ်ႈလဵဝ်ၼႆႉ ၶိုၼ်းပေႃႇပွၵ်ႈပဵၼ်မႃး တင်းမိူင်းယၢင်းၼၼ်ႉ ၶိုၼ်းပေႃႇပွၵ်ႈၼမ်မႃးၶႃႈ။ ၸုမ်းၵျႃႉၽႅၼ်ႉ ႁိုဝ် ဢမ်ႇၼၼ် ၸုမ်းၶေႃႇၵႅင်ႇ ၶေႃႇသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ မီးဝႆႉၼႂ်းမိူင်းယၢင်းလႄႈ မိူင်းၵမ်ႇပေႃးတီးယႃးၼႆႉ ပဵၼ်ဢၼ်လင် ၸိုဝ်ႈသဵင်လိုဝ်းလင်ဝႆႉတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်တီႈၼႂ်းမိူင်းတႆးၼႆႉ ပႆႇလိုဝ်းလင်သေတႃႉ ၵူၺ်းၵႃႈ ဢၼ်တီႈဢမ်ႇလိုဝ်းလင်ၼႆႉ ၵွပ်ႈပိူဝ်ႈဝႃႈ ၽၢႆႇၶၢဝ်ႇပိူၼ်ႈ ဢမ်ႇၶဝ်ႈထိုင်ၼႂ်းၵၢင်မိူင်းတႆး ဢမ်ႇၶဝ်ႈထိုင်ၽၢႆႇၶၢဝ်ႇၼႂ်းၵၢင်မိူင်းတႆးႁဝ်းၶႃႈလႄႈ မၼ်းပႆႇဢွၵ်ႇၶၢဝ်ႇတၢင်ႇမိူင်းၵူၺ်း။ ၵူၺ်းၵႃႈ ၵမ်းၼႆႉ ပေႃးႁဵတ်းဝႃႈၸိူင်ႉၼႆယဝ်ႉၼႆ ဢၼ်ဢွၵ်ႇမႃးႁႃႁဵတ်းယူႇၸိူဝ်းၼႆႉၵေႃႈ ပဵၼ်ၶႄႇလၢႆလၢႆၶႃႈ ဢၼ်ဢွၼ်ႁူဝ်ထူဝ်းၼႃႈ။ ၵူၺ်းၵႃႈ ၵမ်းၼႆႉ ပေႃးဢွၼ်ႁူဝ်ထူဝ်း ၵမ်းၼႆႉ ပေႃးၶႄႇမႃးဢွၼ်ႁူဝ်ထူဝ်းၼႃႈယဝ်ႉၼႆ ၵမ်းၼႆႉ ၸုမ်းဢၼ်မီးမိူၵ်ႈ ၸုမ်းၸႂ်မိူၵ်ႈၼၼ်ႉၵေႃႈ တိုၼ်းတေၶဝ်ႈၵႂႃႇမီးသုၼ်ႇႁူမ်ႈႁွမ်းၸွမ်း လႄႈ တေလႆႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းဢဝ် ၸုမ်းၸိူဝ်းၼၼ်ႉ ဢၼ်တီႈၵူၼ်းၼႂ်းဝၢၼ်ႈၼႂ်းမိူင်းၸိူဝ်းၼၼ်ႉ ၵႂႃႇႁဵတ်းပဵၼ်ၶီႈၶႃႈၶဝ်။ ဢၼ်ၼႆႉၶႃႈၼႃႇ ပေႃးႁဝ်းၶိုၼ်းမႃးတူၺ်းငဝ်းလၢႆး ဢၼ်ပဵၼ်ၼႆႉၼႆ ဢၼ်တီႈ RCSS ၶဝ်ပိုၼ်ၽၢဝ်ႇလႄႈ ၼႂ်းၵူႈၸုမ်းၸုမ်းပိုၼ်ၽၢဝ်ႇၼၼ်ႉ မၼ်းပိူင်ႈၵၼ်ၶႃႈ။ ၵူႈၸုမ်းၸုမ်းပိုၼ်ၽၢဝ်ႇၼႆႉ တႃႇတေၼႃႈတီႈဢုပ်ႉပိူင်ႇၽႂ် ၼႃႈတီႈဢုပ်ႉပိူင်ႇမၼ်းၵူၺ်းၼႃႇ၊ ၼႃႈတီႈဢုပ်ႉပိူင်ႇၽႂ် ၼႃႈတီႈဢုပ်ႉပိူင်ႇမၼ်းၵူၺ်း၊ ၼႂ်းၼႃႈတီႈဢၼ်မၼ်းၵုမ်းၵမ်ၼၼ်ႉၵူၺ်း။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၼႂ်းၸုမ်း RCSS လိၵ်ႈပိုၼ်ၶၢဝ်ႇ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပေႃးၼႆ တေမီးဝႆႉသီႇၽႃႇသႃႇၶႃႈ။ တေမီးဝႆႉ တႆး ထႆး ဢင်းၵိတ်ႉ မၢၼ်ႈၶႃႈၼႃႇ၊ သီႇၽႃႇသႃႇၶႃႈ။ ၵူၺ်းၵႃႈ ဢၼ်ၶႃႈၶႂ်ႈႁူႉၼႆႉၼႆႉ ႁဵတ်းသင်လႄႈ သမ်ႉဢမ်ႇပႃးဝႆႉၽႃႇသႃႇၶႄႇ။ ၵူၺ်းၵႃႈ ဢၼ်ပႃးဝႆႉၽႃႇသႃႇၶႄႇၼၼ်ႉ ဢၼ်တီႈလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၶႄႇဢမ်ႇလႆႈႁူႉႁၼ်ၸွမ်း လႄႈ ဢမ်ႇၶႂ်ႈပၼ်ၶႄႇႁူႉႁၼ်ၸွမ်းႁိုဝ်ၼႆ ဢၼ်ၼၼ်ႉ ၶႃႈၵေႃႈဢမ်ႇပွင်ႇၸႂ် ဢၼ်ၼႆႉတႄႉ ဢမ်ႇႁတ်းလၢတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈ ၵၢၼ်တီႈဢၼ်ၶဝ်ႁဵတ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၵူႈၸုမ်းၸုမ်း ႁဵတ်းၸွမ်းၼင်ႇပၵ်းပိူင်ယူႇ။ ၵူၺ်းၵႃႈ ႁဵတ်းသင် ဢၼ်ႁဵတ်းပၵ်းပိူင်ၼၼ်ႉ သိုၵ်းမၢၼ်ႈသမ်ႉ ထူဝ်းၼႃႈသိုၵ်းသႂ်ႇယူႇတိၵ်းတိၵ်း လႄႈ ဢၼ်တိုၵ်းၵေႃႈတိုၵ်း ဢၼ်ဢုပ်ႇၵေႃႈဢုပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇယၢင်းၶဝ်။ ၵမ်းၼႆႉ မိူၼ်ၸိူင်ႉဢၼ်ၸုမ်းသိုၵ်း SSPP ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၵူၺ်းၵႃႈ သမ်ႉလႅၼ်ႈၶဝ်ႈဢုပ်ႇမၢၼ်ႈယဝ်ႉၶႃႈၼႃႇ၊ သမ်ႉလႅၼ်ႈၶဝ်ႈဢုပ်ႇမၢၼ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ သမ်ႉမႃးၼႄဝႃႈ RCSS ၼၼ်ႉ လူင်းလၢႆးမိုဝ်းၵိုတ်းတိုၵ်း NCA ပဵၼ်ၶီႈၶႃႈမၢၼ်ႈ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်း ဢၼ်ဝႃႈ RCSS ပဵၼ်ၶီႈၶႃႈမၢၼ်ႈ ဢၼ် SSPP ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၵိုတ်းတိုၵ်းပတ်း ၵိုတ်းတိုၵ်းတူဝ်မိူင်းပတ်းပိုၼ်ႉၼၼ်ႉ ႁဵတ်းသင်လႄႈ SSPP သမ်ႉလႅၼ်ႈၶဝ်ႈႁႃမၢၼ်ႈ ဢမ်ႇတိုၵ်းမၢၼ်ႈ ဢမ်ႇယိုဝ်းမၢၼ်ႈလႃႇ။ ပေႃးဝႃႈၼႆၸိုင် ဢၼ်ၼႆႉမၼ်းပဵၼ်ၽႅၼ်ၵၢၼ် မၢၼ်ႈဝႃႉၶႄႇ။ ၵူၺ်းၵႃႈ SSPP ဢမ်ႇႁူႉႁႃႉၼႆ ႁူႉၶႃႈ ၵူၼ်းလူင်။ ၵူၺ်းၵႃႈ ၵူၼ်းလူင်ၼၼ်ႉ သမ်ႉၶိုၼ်းမႃးလႅၼ်လုၵ်ႈၼွင်ႉတပႄး။ ပေႃးမႃးတူၺ်းၸိူင်ႉၼႆၼႆႉ ၼႂ်းၼႃႈတီႈဢုပ်ႉပိူင်ႇၽႂ်မၼ်းၼၼ်ႉ ဢဝ်လိၵ်ႈၼႆႉ တၢင်ႇၶၢဝ်ႇၵႂႃႇ ၽၢႆႇၽႂ်မၼ်းၵူၺ်း။ ဢမ်ႇမိူၼ်ၼႂ်းၸုမ်း RCSS ႁိုဝ် ဢမ်ႇၼၼ် ဢမ်ႇမိူၼ်ၼႂ်းၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပိုၼ်ၽၢဝ်ႇၼႆႉ။ ၼႂ်းၸုမ်း RCSS ပိုၼ်ၽၢဝ်ႇၼႆႉ မၼ်းႁဵတ်းဝႆႉတႃႇၵူႈၸၢဝ်းၶိူဝ်းၶႃႈ။ လၢတ်ႈပႃးတႃႇၵူႈၵေႃႉ ၵူၼ်းၸၢဝ်းၶိူဝ်း ၵူၼ်းဢၼ်ၸႂ်ႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼၼ်ႉ ႁႂ်ႈလႆႈႁပ်ႉလွင်ႈၽဵင်ႇပဵင်းၵၼ်ၵူႈၸၢဝ်းၶိူဝ်းၼႆႉ။ ဢၼ်ၼႆႉမၼ်းပဵၼ်လွင်ႈလီႁႃႉ ဢမ်ႇၸႂ်ႈလွင်ႈလီႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၵူၺ်းၵႃႈ လွင်ႈဢၼ် RCSS ပိုၼ်ၽၢဝ်ႇဢွၵ်ႇမႃးၵမ်းၼႆႉၼႆႉ မၼ်းတေၵႂႃႇတုမ်ႉတိူဝ်ႉ ၽူႈမိူၵ်ႈမႆႈ ၽူႈဢၼ်လႆႈၵိၼ်ၼမ်ႉယွႆႉၼမ်ႉယွတ်ႇ ႁဵတ်းမႅင်းမူၼ်းၵိၼ်ၸွမ်းလိူတ်ႇၼၼ်ႉၵေႃႈ တေမီးတင်းၼမ်။ ၶႃႈႁဝ်းၸၢႆးဝၼ်းၵေႃႉၼိုင်ႈ ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်း ၵူၺ်းၵႃႈ ဢၼ်ဢွၵ်ႇမႃးလႃႇမႃးဝႃႈႁင်းၶႃႈ ၸၢႆးဝၼ်း ၵူႈဝၼ်းဝၼ်းၼႆႉ ၶဝ်ဢမ်ႇႁတ်းပျႃးၼႃႈၶႃႈ။ ၶဝ်ၵူဝ်သင် ၵွပ်ႈပိူဝ်ႈၶဝ်ဢမ်ႇႁဵတ်းၵၢၼ်တီႈလႅင်းလႆႈ ႁူႉၵႃႈလႆႈယူႇၼႂ်းလပ်းသိင်ႇႁေ ၶႂ်ႈၵႂႃႇပၢၼ်ၽိတ်းပိူၼ်ႈၵူၺ်း။ ၵူၼ်းတီႈယူႇၼႂ်းလပ်းသိင်ႇႁေ တႃႇတေႁဵတ်းႁႂ်ႈမၼ်းထိုင်ယိူင်းမၢႆလႆႈၼၼ်ႉၼႃႇ ဢမ်ႇမီးယဝ်ႉၶႃႈ။ ၸၢတ်ႈၼႆႉ မၼ်းၵေႃႈယူႇတီႈလပ်းသိင်ႇႁေ ႁႃၵိၼ်ၵႂႃႇၼႂ်းလပ်းသိင်ႇၼၼ်ႉၵူၺ်း။ တႃႇတေဢွၵ်ႇမႃးႁႃၵိၼ်တီႈလႅင်း တႃႇတေႁဵတ်းလွင်ႈၸႅင်ႈလႅင်း မူၼ်ႉမႄးႁႂ်ႈမၼ်းထုၵ်ႇမႅၼ်ႈ ဢမ်ႇမီးၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆး RCSS ႁဵတ်းလႄႈ ငဝ်းလၢႆးၵူႈၸုမ်းၸုမ်းၼႂ်းမိူင်းႁူမ်ႈတုမ်ႁဵတ်းၼၼ်ႉၼႆႉ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ RCSS ၶဝ်ႁဵတ်းၼႆႉ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈၼႃႇ၊ ပဵၼ်ဢၼ်ၶႅမ်ႉလႅပ်ႈ။ ဢမ်ႇဝႃႈၵူၼ်းၼွၵ်ႈမိူင်း ဢမ်ႇဝႃႈၵူၼ်းၼႂ်းမိူင်း တိုၼ်းယုၵ်ႉယွင်ႈၵမ်ႉထႅမ်ပၼ်ႁႅင်း RCSS။ ဢၼ်ၼႆႉ ဢမ်ႇၸႂ်ႈဝႃႈလၢတ်ႈၵႂႃႇႁေ ၶိုၼ်းဝႃႈၵႂႃႇသႄႉၸုမ်းသိုၵ်းၼၼ်ႉၸုမ်းသိုၵ်းၼႆႉ။ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ UWSA လႄႈ ၸုမ်းသိုၵ်း SSPP ၼၼ်ႉ ထူဝ်းသိုၵ်းတႃႇတေၶတ်းၶႃ RCSS လႄႈ တေႁဵတ်းၸိူင်ႉႁိုဝ်လႄႈ RCSS ဢမ်ႇၶဝ်ႈၵႂႃႇၼႂ်းမိူင်းတႆးပွတ်းႁွင်ႇလႆႈ။ ႁဵတ်းၸိူင်ႉၼႆယူႇတိၵ်းတိၵ်း ပေႃးၼႆၸိုင် မိူင်းတႆးပွတ်းႁွင်ႇ လုၵ်ႉပဵၼ်ၽႆးတႆး ၵူၼ်းမိူင်းတႆးလႆႈတူၵ်းတၢင်းယၢပ်ႇၽိုတ်ႇ ၼႂ်းၼႃႈတီႈဝႃႉၵုမ်းၵမ် ဢမ်ႇသုၵ်ႉသၵ်ႉ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းမိူင်းတႆး ၵမ်ႈပႃႈၼမ် ႁၼ်လီၵမ်ႉထႅမ်ဝႃႉ ၵွပ်ႈပိူဝ်ႈဝႃႈ ဝႃႉမီးငိုၼ်း။ မီးငိုၼ်းလႆႈၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ပဵၼ် ႁဵတ်းသင်လႄႈ မီးငိုၼ်းလႃႇ ပဵၼ်လဝ်ႈပၢၼ်ႇၵႃႉယႃႈ ဢၼ်တပ်ႉသၢမ်ၶွင်လူၵ်ႈၶႃႈ ၶွင်ၵမ်ႇၽႃႇၼႆႉ။ ဝႃႉၼႆႉ ႁဵတ်းယႃႈမဝ်းၵမ် ဢွၵ်ႇၼမ်သေပိူၼ်ႈၼႃႇ။ ဢၼ်ၼႆႉ တွင်းပႃးႁူႉတီႈပွင်ႇမၼ်းၶႃႈၼႆႉ။ ပေႃးႁဝ်းၶႃႈၶိုၼ်းမႃး ပေႃးႁဝ်းၶႃႈမႃးတူၺ်းငဝ်းလၢႆးၸိူင်ႉၼႆၼႆႉ ပဵၼ်ဢၼ်ၽိတ်းႁႃႉဢၼ်ထုၵ်ႇၼႆႉ ၶိုၼ်းမႃးဝူၼ်ႉတူၺ်းၵၼ်ၶႃႈ။ ယွၼ်းၼွမ်းၶႃႈၼေႃႈ ၼႅတ်ႉၵေႃႈဢမ်ႇပေႃးလီၼႆၶႃႈ ၶၢတ်ႇၶၢတ်ႇတိတ်းတိတ်းၶၢတ်ႇၶၢတ်ႇဝႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ဢၼ်တပ်ႉသၢမ်ၶွင်လူၵ်ႈၼႆႉ ဝႃႉၶဝ်ႁဵတ်းယႃႈမဝ်းၵမ် ဢွၵ်ႇၼမ်သေပိူၼ်ႈ။ ၵူၺ်းၵႃႈ ဢၼ်ဝႃႉၶႂ်ႈလႆႈၼႃႈတီႈၼၼ်ႉၼႆႉ ဢမ်ႇၸႂ်ႈဝႃႈၶႂ်ႈလႆႈၼႃႈတီႈ ဢုပ်ႉပိူင်ႇလၢႆလၢႆ ၶႂ်ႈဢဝ်ၸုမ်းၶႄႇၼႆႉမႃးပွႆႇ ႁေၵေႃႈမႃးႁႃ လွၵ်းလၢႆးပၢႆးမၢၵ်ႈမီး ႁဵတ်းၵၢၼ်ၽိတ်းပၵ်းပိူင်မၢႆမီႈပိူင်ၼိုင်ႈ ယဝ်ႉၵေႃႈမႃးႁႃဢဝ်ၶူဝ်းၶွင်မိူင်းတႆး သူင်ႇၶဝ်ႈမိူင်းၶႄႇၵေႃႈပိူင်ၼိုင်ႈ။ ဢၼ်ၼႆႉလႄႈ ဝႃႉတိုၼ်းဢမ်ႇယွမ်းၽၢၼ်။ ၵူၺ်းၵႃႈ ၵူၼ်းႁဵတ်းၵၢၼ်ပၼ်ၶဝ် သမ်ႉပဵၼ်တႆး၊ ဢၼ်ပဵၼ်ၶီႈၶႃႈ ဢဝ်ႁူမ်ႇလူမ်ႈပၼ်ၶဝ်ၵေႃႈ သမ်ႉပဵၼ်ၸုမ်းသိုၵ်းတႆးၼႆႉ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉၵူၼ်းမိူင်းၶႃႈ ႁႂ်ႈပွင်ႇၸႂ်တီႈၼႆႈၶႃႈၼႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇပီႈၸၢႆးဢၼ်ၼႆႉၶႃႈၼေႃႈ။ ယွၼ်းၼွမ်း ၸိုဝ်ႈၽႃႇသႃႇဢင်းၵိတ်ႉၼႆႉ ၶႃႈသမ်ႉဢမ်ႇႁူႉၼႆ ယွၼ်းၼွမ်းၶႃႈ။ တပ်ႉသိုၵ်းဝႃႉ UWSA ဢမ်ႇလႆႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ဢမ်ႇၼၼ် NCA ၵူၺ်းၵႃႈ တပ်ႉသိုၵ်းဝႃႉ UWSA မီးတိုဝ်ႉတၢင်းၶဝ်ႈႁူမ်ႈပၢင်ပွႆးၶွပ်ႈၶူပ်ႇ NCA 10 ပီ တဵမ် 10 ပီ တဵမ် 10 ပီ တီႈမိူင်းလူင်ပွင် တီႈမိူင်းလူင်ၼေႇပျီႇတေႃႇ။ လိူဝ်သေၼၼ်ႉယဝ်ႉ ၽူႈတၢင်လၢတ်ႈ တပ်ႉသိုၵ်းဝႃႉ UWSA လၢတ်ႈသိုဝ်ႇၵႂႃႇ လၢတ်ႈၵႂႃႇၼႂ်းသိုဝ်ႇၶၢဝ်ႇဝႃႈ ယေးၵၢဝ်ႉပွႆႉၵူဝ်ၼႆဝႃႈ။ ဢၼ်ၼႆႉတႄႉ ဢမ်ႇႁူႉတီႈပွင်ႇၶႃႈၼႃႈ၊ ဢၼ်ၼႆႉ ဢမ်ႇႁူႉတီႈပွင်ႇၶႃႈ၊ ပဵၼ်လိၵ်ႈမၢၼ်ႈၶႃႈၼေႃႈ။ ဝႃႉ UWSA ၵႃႈဢႃႇပေႇ ၵႃႈဢႃႇပေႇ ထဝ်ႈၶၢၼ်ႇတွႃႇမႄႈၼႆၶႃႈၼေႃႈ၊ ထဝ်ႈၶၢၼ်ႇတွႃႇမႄႈ ၽႂ်ႁူႉၵႂၢမ်းမၢၼ်ႈၵေႃႈ ပႄႇဝႆႉၶႃႈၼေႃႈ။ ၼႆႉၶႃႈဢမ်ႇႁူႉၶႃႈ။ ဢၼ်ၼႆႉပွင်ႇဝႃႈ တပ်ႉသိုၵ်းဝႃႉ မေႃဢဝ်ၸႂ်မၢၼ်ႈၵူၺ်း ဢမ်ႇၵႃး မေႃဢဝ်တိုဝ်ႉတၢင်းၶိုၵ်ႉၶၵ်ႉၼႆႉသေ လၢတ်ႈႁႂ်ႈၵူၼ်းတင်းၼမ်ႁူႉၶႃႈယဝ်ႉ။ ပီႈၼွင်ႉတႆး ပၵ်းတႃပႂ်ႉတူၺ်း ဝၢႆးပၢင်လိူၵ်ႈတင်ႈယဝ်ႉ တူဝ်ႈၵႂႃႇၼၼ်ႉ တပ်ႉသိုၵ်းဝႃႉ တေယွၼ်းၸိုင်ႈမိူင်းဝႃႉႁင်းၶေႃ။ ပေႃးထိုင်ယၢမ်းၼၼ်ႉမႃး ၸၢင်ႈတႆးတေၸၢင်ႈငွၵ်ႈႁူဝ်လၢတ်ႈၸွမ်းသင်။ ပေႃးတႆးဢမ်ႇလႆႈၵႂႃႇယူႇၼႂ်းသၽႃး ၵေႃႈပွင်ႇဝႃႈ ႁဝ်းဢမ်ႇမီးသုၼ်ႇတႃႇလၢတ်ႈၸွမ်းသင်ၼၼ်ႉၶႃႈယဝ်ႉ။ ဢၼ်ၼႆႉမႅၼ်ႈတႄႉၶႃႈ ၶၢဝ်ႇဢၼ်ၼႆႉၼႃႇ။ ပေႃးဝႃႈမၼ်းပဵၼ်ဢၼ်ၶၢဝ်ႇၸိူင်ႉၼႆမႃးယဝ်ႉ ပေႃးၼႆၸိုင် ႁဵတ်းသင်လႄႈဝႃႉၼႆႉ ဢမ်ႇလူင်းလၢႆးမိုဝ်းၵိုတ်းတိုၵ်း NCA ၵူၺ်းၵႃႈသမ်ႉယိုဝ်းၵၼ်တင်းမၢၼ်ႈ၊ ၵူၺ်းၵႃႈလုၵ်ႈၸုမ်း FPNCC ဢၼ်ဝႃႉၵုမ်းၵမ်ၼၼ်ႉ သမ်ႉယိုဝ်းမၢၼ်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ သိုၵ်းလွႆ TNLA ၼႆႉ ဝႃႉတေပွႆႇပႅတ်ႈယဝ်ႉ။ ၵွပ်ႈပိူဝ်ႈဝႃႈ ဝႃႉပွႆႇပႅတ်ႈလႄႈ ၶဝ်တေဢၢၼ်းႁႂ်ႈသိုၵ်းလွႆၵွႆထႅင်ႈႁေ တေဢၢၼ်းလႆႈၺွပ်းၸိၵ်းလွႆ ၺွပ်းၸိၵ်းသိုၵ်းလွႆ ႁႂ်ႈမိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ် SSPP ၼၼ်ႉၼႆႉ ၶဝ်ဢၢၼ်းႁဵတ်းၸိူင်ႉၼႆႁႂ်ႈလႆႈၶႃႈၼႃႇ။ ၶဝ်ဢၢၼ်းႁဵတ်းၸိူင်ႉၼႆႁႂ်ႈလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဢၢၼ်းႁဵတ်းႁႂ်ႈလႆႈၼၼ်ႉ ၶဝ်ဢၼ်ႁဵတ်းႁႂ်ႈလႆႈၼၼ်ႉ ၵွပ်ႈသင် ၵွပ်ႈပိူဝ်ႈဝႃႈ ပေႃးၶဝ်မီးလုၵ်ႈၼွင်ႉတပႄးၼမ်ၵေႃႈ ၶဝ်တေလႆႈၼႃႈတီႈဢုပ်ႉပိူင်ႇၼမ် ယဝ်ႉၵေႃႈ ၶဝ်တိုၼ်းတေဢမ်ႇလႆႈတၢႆၼမ် ၶဝ်တေၸႂ်ႉၸုမ်းၸၢဝ်းၶိူဝ်း ဢၼ်ၶဝ်ယိပ်းႁူဝ်ဝႆႉၼၼ်ႉ ဢၼ်ၵႂႃႇတၢႆတႅၼ်းၶဝ်လႆႈ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ႁဝ်းၶႃႈ ဢၼ်ႁၼ်ယူႇတႂ်ႈတႃ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ဢၼ်ႁၼ်ယူႇတႂ်ႈတႃ ၼႂ်းဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၶူဝ်းၶဵဝ်ၼႃႇ၊ ၵဝ်ၶႃႈတေမႃးလၢတ်ႈလွင်ႈၶူဝ်းၶဵဝ် လွင်ႈပိူင်ပဵၼ် ဢၼ်ၶူဝ်းၶဵဝ်ၶဝ် ၺႃးမႄႈဢွၼ်ႇ ဢူၼ်ႈဢွၼ်ႇၸိူဝ်းၼႆႉၼႆႉ ဢမ်ႇၸႂ်ႈ။ ၵူၺ်းၵႃႈ ၵဝ်ၶႃႈၶႂ်ႈႁႂ်ႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇ ၸၼ်ႉပႃႈတႂ်ႈၶဝ် ပွင်ႇၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပွင်ႇၸႂ်ပၼ်ၵူၼ်းမိူင်းတႆးႁဝ်းၶႃႈ။ ဢၼ်ႁဝ်းၶႃႈလႆႈသုမ်းၼႃႈတီႈဢုပ်ႉပိူင်ႇမိူင်းတႆးပွတ်းႁွင်ႇ လူင်းမႃးထိုင်ပွတ်းၸၢၼ်းၼႆႉ ႁဝ်းမႃးယွၼ်ႉသင်၊ ႁဝ်းမႃးယွၼ်ႉၽူႈဢွၼ်ႁူဝ် ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းလႅတ်းသႅဝ်း။ ပေႃးပဵၼ်ၵူၼ်းမီးပၢႆးဝူၼ်ႉတၢင်းလႅတ်းသႅဝ်း ပေႃးၼႆၸိုင် မီးၵူၼ်းဢွင်ႇပွႆႉဢွင်ႇၵျွင်း ယူႇၼႂ်းမုၵ်ႉၸုမ်း SSPP ႁဝ်းၶႃႈၼမ် ပေႃးၼႆၸိုင် ႁဝ်းတေဢမ်ႇလူင်းမႃးထိုင်ၼႂ်းပွတ်းၸၢၼ်း။ ယဝ်ႉၵေႃႈ ၼႂ်းပွတ်းၸၢၼ်းၼႆႉ ဢမ်ႇလႆႈသုၵ်ႉသၵ်ႉ၊ ၵူၼ်းမိူင်းၵေႃႈ ဢမ်ႇလႆႈမုင်ႈမွင်းသူ။ ၵွပ်ႈၼၼ်လႄႈ တေလႆႈၶိုၼ်းထွႆမိူဝ်းယူႇဝႆႉမိူင်းတႆးပွတ်းႁွင်ႇလႄႈ ဢဝ်ႁူမ်ႇလူမ်ႈပၼ်မိူင်းတႆးပွတ်းႁွင်ႇ။ ပေႃးဝႃႈၶႂ်ႈႁႃလွၵ်းလၢႆးပၢႆးမၢၵ်ႈမီးၸွမ်းလႅၼ်လိၼ် ပေႃးၼႆၸိုင် လႅၼ်လိၼ်မိူင်းၶႄႇ တေဢဝ်တီႈလႂ်ထိုင်တီႈလႂ်ၼႆ ပဵၼ်ၼႃႈတီႈႁဝ်းဢုပ်ႉပိူင်ႇၼႆ ဢၼ်ၼႆႉၵေႃႈ ပေႃးလီပွင်ႇၸႂ်ယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ SSPP သမ်ႉဢမ်ႇပွင်ႇၸႂ်တီႈၼႆႈ။ ၼႂ်းလႅၼ်လိၼ်ၼႄၸပ်းတင်းမိူင်းၶႄႇၼႆႉ သမ်ႉပဵၼ်လွၵ်းလၢႆးပၢႆးမၢၵ်ႈမီးၸၢဝ်းၶိူဝ်းဢွၼ်ႇၶဝ်ၵႂႃႇမူတ်းမူတ်း။ SSPP သမ်ႉပဵၼ်ၵူၼ်းၸၢဝ်းၶိူဝ်းယႂ်ႇ ဢၼ်ဢမ်ႇမီးဢႃႇၼႃႇသေ သမ်ႉတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈတုၵ်ႉၶထႅင်ႈၼၼ်ႉ ဢမ်ႇလီဢၢႆၽီၵေႃႈ လီဢၢႆၵူၼ်း၊ ဢမ်ႇလီဢၢႆၵူၼ်းၵေႃႈ လီဢၢႆၽီၽွင်ႈ။ ဢၼ်ၼႆႉၶႃႈၼႃႇ ၶႂ်ႈၽၢၵ်ႇထိုင်ဝႆႉၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်ၵူၼ်းၸၢဝ်းၶိူဝ်းယႂ်ႇ တီႈဢၼ်လွၵ်းလၢႆးပၢႆးမၢၵ်ႈမီးၸွမ်းလႅၼ်လိၼ်ၼၼ်ႉ ဢမ်ႇၸႂ်ႈၸုမ်းၸၢဝ်းၶိူဝ်းၶဝ် တေလႆႈပႂ်ႉၵဵပ်းၵိၼ် ယွၼ်းၶွၼ်ႇၵိၼ်။ ၵမ်းၼႆႉ ၼိူဝ်ၼင်လိၼ် တႂ်ႈလိၼ် မိူင်းႁဝ်းၼၼ်ႉ ပဵၼ်သုၼ်ႇလႆႈသုၼ်ႇပဵၼ်ႁဝ်း၊ ၵူၼ်းမိူင်းႁဝ်း ဢမ်ႇလႆႈႁဵတ်းသေတႃႉ ၵူၺ်းၵႃႈ တပ်ႉသိုၵ်းႁဝ်း တိုၼ်းလီလႆႈ လွၵ်းလၢႆးပၢႆးမၢၵ်ႈမီး ငိုၼ်းၶွၼ်ႇ ဢၼ်ၼၼ်ႉဢၼ်ၼႆႉ တီႈလဝ်ႈပၢၼ်ႇၶဝ် တီႈတေမႃးႁဵတ်းၼၼ်ႉ။ ဢၼ်တီႈလဝ်ႈပၢၼ်ႇၶဝ်မႃးႁဵတ်းလႄႈ တပ်ႉသိုၵ်းႁဝ်းၵႂႃႇၵဵပ်းၶွၼ်ႇၼၼ်ႉ ပဵၼ်တႃႇတေလဵင်ႉတပ်ႉသိုၵ်းလႄႈ တႃႇတေသိုဝ်ႉလၢၵ်ႈၼၢၵ်ႈၵွင်ႈ တွၼ်ႈတႃႇတေသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း။ မၢၵ်ႇမူႉၸိုၼ်းယၢမ်း ဢၼ်ဝႃႈၼၼ်ႉ မၼ်းႁႃမႃးလူၺ်ႈတပ်ႉသိုၵ်း၊ ဢမ်ႇလူဝ်ႇလႆႈၵဵပ်းၶွၼ်ႇယွၼ်းၶဝ်ႈၵူၼ်းငိုၼ်း ၵူၼ်းမိူင်းယဝ်ႉ။ ႁူႉယူႇဝႃႈ ၵူၼ်းမိူင်းႁဝ်းၶႃႈတုၵ်ႉၶ ၵူၼ်းမိူင်းႁဝ်းၶႃႈယၢပ်ႇၽိုတ်ႇ။ ႁဵတ်းသင်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ သမ်ႉဢမ်ႇပွင်ႇၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းသေ သမ်ႉတိုၵ်ႉၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၵူၼ်းမိူင်း ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းယူႇတိၵ်းတိၵ်းၼႆၼၼ်ႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်တီႈၼႆႈလႄႈ ၸင်ႇလႆႈၶတ်းၸႂ်သႂ်ႇႁႅင်းသေ ဢွၵ်ႇမႃးလၢတ်ႈၶၢဝ်ႇပၼ်ပီႈၼွင်ႉႁဝ်းၶဝ် ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တီႈၸဝ်ႈၼႃႈတီႈမိူင်းထႆးၶဝ် မိူဝ်ႈၼႂ်းဝၼ်းထီႉ 17 10 လိူၼ် ပီ 2025 ၸဝ်ႈၼႃႈတီႈၽၢႆႇထႆးၶဝ် လႆႈၺွပ်းဢဝ် ၵူၼ်းၵႃႉယႃႈမႃႉ လႆႈၵႂႃႇၵူတ်ႇထတ်းၸွမ်းလႅၼ်လိၼ် ၸွမ်းလႅၼ်လိၼ်တၢင်းၽၢၵ်ႈၼိူဝ် တီႈၼႂ်း ၸႄႈဝဵင်းၵဵင်းမႂ်ႇ ၸႄႈၵိင်ႇၽႄ ၸႄႈဝဵင်းၵဵင်းမႂ်ႇ တီႈ ဢၼ်ၼႆႉၵေႃႈၼေႃႈ တီႈလႅၼ်လိၼ် ဝဵင်းႁႅင် ဢၼ်ၸမ်တီႈႁဵတ်းယႃႈမႃႉ ဢၼ်တီႈၸမ်တီႈႁဵတ်းယႃႈမႃႉ ဝႃႉလႅင်ၼၼ်ႉ ၺွပ်းလႆႈၵူၼ်း ယွၼ်းၼွမ်းၶႃႈၼေႃႈ ၵူၼ်းႁေႃႈၵႃးတႄႉ ပၢႆပႅတ်ႈယဝ်ႉ။ ယဝ်ႉၵေႃႈ ၺွပ်းလႆႈၵႃးလႄႈ ယႃႈမႃႉတင်းၼမ် တႃႇ 18 ထူင်ၵေႃႈ ဢမ်ႇတႅမ်ႇၵႂႃႇ 4 လၢၼ်ႉမဵတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်ၸဝ်ႈၼႃႈတီႈၽၢႆႇထႆးၶဝ် ၵူတ်ႇထတ်းတီႉၺွပ်းလႆႈလႄႈ ဢၼ်ၸုမ်းဝႃႉ UWSA ၶဝ် ဢမ်ႇၶႂ်ႈပၼ်ၸုမ်း RCSS ယူႇၸွမ်းလႅၼ်လိၼ်ထႆးၼၼ်ႉ ၵွပ်ႈပိူဝ်ႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ တီႈဢၼ်တေႃႉတၢင်ႇၵႃႉယႃႈမဝ်းၵမ်ၶဝ်ႈၼႆႉ ၼမ်သေပိူၼ်ႈၼႆႉ ပဵၼ်တၢင်းမႄႈႁွင်ႈသွၼ် လႄႈ တၢင်းမႄႈႁွင်ႈသွၼ် တၢင်းၵဵင်းမႂ်ႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပဵၼ်သဵၼ်ႈတၢင်းယဝ်ႉ တေပဵၼ်တၢင်းမႄႈသၢႆ မႄႈသၢႆ ဢမ်ႇၽိူဝ်ၽၢင် ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပွတ်းတွၼ်ႈၼႆႉၼႆႉ RCSS ဢမ်ႇလႆႈယူႇ၊ ပွတ်းမႄႈႁွင်ႈသွၼ်ၼႆႉ ၽၢႆႇၼႆႉ ဢမ်ႇမီးယဝ်ႉၶႃႈ။ ၵၢၼ်တေႃႉတၢင်ႇယႃႈမဝ်းၵမ် ဢမ်ႇပေႃးလႆႈႁၼ်မႃးႁိုင်ယဝ်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸုမ်းဝႃႉၼႆႉ ဢၼ်ၸင်း RCSS ၼၼ်ႉၼႆႉ ၵွပ်ႈပိူဝ်ႈပဵၼ်မႃးၸိူင်ႉၼၼ်လႄႈ ဢမ်ႇၶႂ်ႈႁပ်ႉ လွင်ႈတၢင်းဢုပ်ႇဢူဝ်းၵၼ် တင်းသိုၵ်း RCSS။ ၵူၺ်းၵႃႈ မီးမၢင်ၸုမ်း ဢၼ်တီႈၶႃႈႁဝ်းလႆႈႁၼ် ၼပ်ႉယမ်ၸမ်ၸႂ်ၵၼ်ၼၼ်ႉ မီးယူႇမၢင်ၸုမ်း။ ၵူၺ်းၵႃႈ ၸုမ်းၼႆႉၵေႃႈ ၶႃႈႁဝ်းတေဢမ်ႇလၢတ်ႈ။ ဢၼ်တီႈ RCSS လႄႈ ဝႃႉ UWSA ဢုပ်ႇႁူမ်ႈၵၼ် ဢုပ်ႇဢူဝ်းၵၼ်ၵႂႃႇၼၼ်ႉ တေပဵၼ်ၸုမ်းလႂ်ၼႆ ၶႃႈႁဝ်းၵေႃႈဢမ်ႇလၢတ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူဝ်မၼ်းၵႂႃႇတုမ်ႉတိူဝ်ႉ လွင်ႈဢဝ်ႁူမ်ႇလူမ်ႈလႄႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၸိူင်ႉၼၼ်။ ပေႃးမိူၼ်ၸိူင်ႉၼင်ႇ SSPP လႄႈ ဝႃႉ UWSA ၽၢႆႇတူၵ်းၶူင်းၵၼ်တႄႉ တိုၼ်းတေလႆႈႁူႉၵၼ်တႄႉတေႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ၸုမ်းၵျႃႉၽႅၼ်ႉမႃးယူႇဝႆႉ တေဢမ်ႇတႅမ်ႇၵႂႃႇ 700 800 ၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸုမ်း SSPP လႄႈ ၸုမ်း UWSA ဢဝ်ႁူမ်ႇလူမ်ႈပၼ်။ ယဝ်ႉၵေႃႈ သၢႆၼွၵ်ႈ ဢၼ်တီႈၸမ်ဝဵင်းၼၼ်ႉသမ်ႉ တေမီးမၢၼ်ႈဢဝ်ႁူမ်ႇလူမ်ႈသဵၼ်ႈတၢင်းပၼ် ၸႃႉၵႂႃႇၸိူဝ်းၼႆႉၼႆၶႃႈ။ မၼ်းတေမီးမႃးၸိူင်ႉၼႆ။ မၢၼ်ႈၼႆႉၵေႃႈလႅတ်းၶႃႈၼႃႇ၊ ဝႃႉၵေႃႈလႅတ်း၊ ၵူၺ်းၵႃႈ ဢၼ်ငိူဝ်ႈၼႆႉသမ်ႉ ပဵၼ်ၼႂ်းၸုမ်းၶူဝ်းၶဵဝ်ႁဝ်းၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ငိူဝ်ႈႁိုဝ်လႅတ်းၼႆတႄႉ ဢၼ်ၼၼ်ႉၶိုၼ်းၵႂႃႇဝူၼ်ႉတူၺ်းၶႃႈၼေႃႈ။ ဢၼ်ၶႃႈလၢတ်ႈဝႃႈငိူဝ်ႈၼႆႉ ယႃႇၽိတ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈၵိၼ်ၼမ်ႉတူၵ်းၼမ်ႉယွႆႉ ဢၼ်ဢိတ်းဢွတ်းၵူၺ်း၊ ဢၼ်ႁဝ်းလႆႈသုမ်း ဢၼ်ႁဝ်းလႆႈႁၼ်ပိူၼ်ႈႁဵတ်းမိူၵ်ႈႁဵတ်းလိူင်ႈၸိူဝ်းၼၼ်ႉ ႁဝ်းသမ်ႉႁတ်းဢွၵ်ႇမႃးလၢတ်ႈၼႆ ဢၼ်ၼႆႉပဵၼ်လွင်ႈယုပ်ႈယွမ်းတႃႇတႆးႁဝ်းၶႃႈတႄႉတႄႉၼႃႇ။ ၼႂ်းဝၼ်းမိူဝ်ႈၼႆႉ ဝႃႉလွၵ်ႇလႆႈတင်းၶႄႇ၊ မၢၼ်ႈလွၵ်ႇလႆႈတင်းၶႄႇ။ ၼႂ်းဝၼ်းမိူဝ်ႈၼႆႉ ဢၼ်လႅတ်းယူႇၼႂ်းမိူင်းတႆးၼႆႉ တေမီးဝႃႉလႄႈမၢၼ်ႈၵူၺ်း။ ၸုမ်းၸၢဝ်းၶိူဝ်းၼၼ်ႉ ဢမ်ႇမီးၽႂ်လႅတ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈ RCSS ၵုမ်းၵမ် ဢမ်ႇမီးၸုမ်းၵျႃႉၽႅၼ်ႉ။ ၵူၺ်းၵႃႈ ဢၼ်ပဵၼ်ၸႂ်ၶူဝ်းၶဵဝ်လႄႈ ၸုမ်းဝႃႉ UWSA ၶဝ်ဝႃႈ တီႈၼၼ်ႈၵေႃႈမီး တီႈၼႆႈၵေႃႈမီး ဢၼ်ဝႃႈၼၼ်ႉ မၼ်းပဵၼ်လွင်ႈတၢင်းဢၼ်